ဢေႃႈၶႃႈ မႂ်ႇသုင်ၵေႃႈၶႃႈ ပွၵ်ႈဝၼ်းၼႆႉၶႃႈ တင်းသဵင်ႈၶႃႈၼေႃႈ ၶႃႈတေမႃးတူၺ်း လွင်ႈၵဵမ်းပပ်ႉၵျီႇၼႆႉၵွၼ်ႇၼေႃႈ။ ၵူႈ 400,000 လႄႈ ၵူႈပၢတ်ႇ ၼင်ႇၵေႃႈ 2 လိူၼ်ၼိုင်ႈပွၵ်ႈၼၼ်ႉၼႆႉ တေမီးၵၢၼ်ဢပ်ႉတဵတ်ႉမႃးၼႆႉၶႃႈၼေႃႈ။ ဢေႃႈၶႃႈ သင်ဝႃႈလႆႈၸႂ်ၶလိပ်ႉဝီႇတီႇဢူဝ်ႇၶႃႈၼႆႉၵေႃႈ ယႃႇပေလိုမ်း တဵၵ်းလၢႆႉ တဵၵ်းသျႄး တဵၵ်းသပ်ႉသၶရၢႆႉပၼ် ၶွင်ၾဵတ်ႉပုၵ်ႉ လႄႈ ယူႇထုပ်ႉ MP Gaming မူတ်းၼႆၶႃႈၼေႃႈ။ ဢူဝ်ႇၶေႇ ၵမ်းၼႆႉၵေႃႈ မႃးတူၺ်း ဢၼ်ၼႆႉၵေႃႈ တေပဵၼ်ဢၼ်ၶဝ်တေဢပ်ႉတဵတ်ႉမႃး ပၼ်ၼႃႈၼႆႉၼႆၶႃႈၼေႃႈ ၵေႃႈၼေႃႈ။ တီႈၶဝ်တေလႅၵ်ႈလၢႆႈႁိူၼ်းၸိူဝ်းၼၼ်ႉၵေႃႈ တေပဵၼ်တီႈၼႂ်းၶၼ်ႈ ဢေႇလဵၼ်ႇၵဵဝ်ႇ ႁမ်ႉၼမ်ၵၼ်ၶႃႈၼေႃႈ။ ဢူဝ်ႇၶေႇ တီႈၼႆႈၵေႃႈ တေပဵၼ်ႁိူၼ်းတီႈၼမ်ႉထူမ်ႈဝႆႉ ၶဝ်တေႁဵတ်းတႃႈႁိူဝ်းၵၼ်ၼႃႇ တေပဵၼ်ပူႇၸီႇၵီႇၼႆၶႃႈၼေႃႈ။ ၵေႃႈၶဝ်တေလႅၵ်ႈလၢႆႈပဵၼ်ၸိူင်ႉၼႆၶႃႈၼေႃႈ။ ၶႃႈ မိူၼ်ၸိူင်ႉၼႆၵေႃႈ ၶဝ်တေလႅၵ်ႈလၢႆႈႁဵတ်းဝႆႉ ၼင်ႇၵေႃႈၶူဝ်ၶႃႈၼေႃႈ ၶူဝ်ၶဝ်တေဢပ်ႉတဵတ်ႉမႃးႁႂ်ႈမိူၼ်ၼႆၼႆၶႃႈၼေႃႈ ၵေႃႈၼေႃႈ။ ဢၼ်ၵဝ်ႇလႄႈဢၼ်မႂ်ႇၼၼ်ႉၵေႃႈ ပႅၵ်ႇပိူင်ႈၵၼ်ယူႇၼႆၶႃႈၼေႃႈ ပႅၵ်ႇပိူင်ႈၵၼ် ၸွင်ႇပေႃးပႅၵ်ႇပိူင်ႈၵၼ်ၵႆၵၼ်ၶႃႈၼေႃႈ။ ၵေႃႈၶႂ်ႈမိူၼ်ဢၼ်ၵဝ်ႇၵႆႉ ၼၼ်ႉၵေႃႈတေပဵၼ်တႃႈႁိူဝ်းၵေႃႈတေမီးမႃးထႅင်ႈၼႆၶႃႈၼေႃႈ။ တႃႈႁိူဝ်း ဢေႇလဵၼ်ႇၵဵဝ်ႇၶႃႈၼေႃႈ ၵေႃႈတေလႆႈငႅမ်ႉ မၼ်းၵေႃႈတေလႆႈပႆလႆႈၵႃႈငႅမ်ႉၶႃႈၼေႃႈ တီႈၼႆႈၼႆၶႃႈၼေႃႈ။ ဢူဝ်ႇၶေႇ ဢေႃႈၶႃႈ ၼၼ်ႉၵေႃႈပဵၼ်တိုၵ်ႉၼႆၶႃႈၼေႃႈ။ တိုၵ်ႉဢၼ်ၼၼ်ႉၼႆႉၵေႃႈ ဢၼ်ႁဝ်းၶႃႈတေလႆႈၵႂႃႇသေႃးပိုတ်ႇဢဝ်ၼႆႉ ႁၢမ်ႈတဵမ်လႆႈၸႂ်ႉၵႂႃႇသေႃးၼႆၶႃႈၼေႃႈ ၵူႈၵေႃႉၼေႃႈ။ ဢူဝ်ႇၶေႇ ၵမ်းၼႆႉၵေႃႈ ႁဝ်းၶႃႈၶိုၼ်းမႃးတူၺ်းဢၼ်ၼႆႉၵေႃႈ ၶႃႈလႆႈလူင်းၼႄၵႂႃႇယဝ်ႉ မၼ်းၵေႃႈႁၼ် မၼ်းၵေႃႈတေပႆႁၼ်ၶႃႈၼေႃႈ။ ၼႆႉတေပဵၼ်သုတ်ႉဢပ်ႉၶႃႈၼေႃႈ။ မၼ်းၵေႃႈ သိူဝ်ႈဢဵၵ်ႉသုတ်ႉ ဢၼ်တေမႃးၼႂ်းပၢတ်ႈၼႃႈၼႆႉၼႆၶႃႈၼေႃႈ။ တေမႃးဝႃႈၼေႃႈၶႃႈ သိူဝ်ႈဢဵၵ်ႉသုတ်ႉ ပဵၼ်ႁၢင်ႈၵူၼ်းလဵၵ်း ၸိူဝ်းႁဝ်းၶႃႈတူၺ်းၵၼ်ယူႇ ဢၼ်ဝႃႈ သိုၵ်းလဵၵ်းၽိုၼ်လုၵ်ႈ ဢၼ်ဝႃႈၶႃႈၼေႃႈ။ ဢူဝ်ႇၶေႇ ၼႂ်းတိုၵ်ႉၼၼ်ႉၵေႃႈ တေမီးၵွင်ႈမၼ်းၸိူဝ်းၼႆႉဝႆႉၼႆၶႃႈၼေႃႈ။ ၼၼ်ႉၵေႃႈ တေပဵၼ်တီႈၼႂ်းၶၼ်ႈ လွၼ်ႇတူဝ်ႇၼႆၶႃႈၼေႃႈ။ လွၼ်ႇတူဝ်ႇတႄႉ ယွၼ်ႉဝႃႈ ၵူႈၵေႃႉၵေႃႈ တေလဵၼ်ႈၵၼ်ယူႇၶႃႈၼေႃႈ။ လွၼ်ႇတူဝ်ႇတႄႉ မၼ်းလႄႈ မၼ်းလီလဵၼ်ႈသေတီႈၶၼ်ႈ ၼႂ်းၶၼ်ႈလီဝိတ်ႉၼႆၶႃႈၼေႃႈ။ ဢေႃႈၶႃႈ ၼၼ်ႉၵေႃႈ တေပဵၼ်ၵႃးၼႆၶႃႈၼေႃႈ။ ၵႃးၼႆႉၵေႃႈ တေမႃးၼႂ်းပၢတ်ႈၼႃႈယဝ်ႉၼႆၶႃႈၼေႃႈ ၵူႈၵေႃႉၼေႃႈ။ ၵႃးၸိူဝ်းၼႆႉၵေႃႈ ႁႂ်ႈၸူး UC ၵၼ်ဝႆႉၶႃႈၼေႃႈ။ ပေႃးဝႃႈၶႂ်ႈလႆႈ ပေႃးပႆႇႁူႉတီႈသႂ်ႇ UC ၵေႃႈ တၵ်ႉမႃးတၢင်းၽဵတ်ႉၼမ်ႉၶူင်းသႂ် သႂ်ႇမႃးသႂ်ႇ UC လႆႈၶႃႈၼေႃႈ။ ၶႂ်ႈယၢမ်ႈသႂ်ႇမၼ်းတႄႉ ဢမ်ႇလႆႈပႂ်ႉႁိုင်ၶႃႈၼေႃႈ။ ဢူဝ်ႇၶေၼႃႈၶႃႈ မိူဝ်ႈၶႃႈယိုဝ်းပိုၼ်ၵၢင်ႇမၢၵ်ႇတႅၵ်ႇၼၼ်ႉၵေႃႈ မၼ်းတေလူမ်ႈၵႃးလႆႈၶႃႈၼေႃႈ။ တေပဵၼ်လုၵ်ႈလူင်သေ ၵႃႈၼႆႉၵေႃႈ တေပဵၼ်ႁိူၼ်းတီႈၼမ်ႉထူမ်ႈလႄႈ ၶႃႈလႆႈလႅၵ်ႈလၢႆႈပၼ်ၼႃႈၶႃႈၼေႃႈ။ ဢူဝ်ႇၶေ ၼႆႉၵေႃႈပဵၼ်ႁိူဝ်းၼႃႈၶႃႈၼေႃႈ ဢၼ်ၶဝ်ဢပ်ႉတဵတ်ႉမႃးၸိူင်ႉၼႆၶႃႈၼေႃႈ။ လႆႈတင်းၶႃႈတင်းတႃႁိူဝ်း။ ဢူဝ်ႇၶေ ၼႆႉတင်းၵႃးလႄႈတင်းသိူဝ်ႈၼႆႉၵေႃႈ ၶႃႈလူင်းၵႂႃႇယဝ်ႉလႄႈ ၶႃႈၵေႃႈတေၶိုၼ်းဢဝ်မႃးသႂ်ႇဝၼ်းတီႈၼႂ်းဝီႇတီႇဢူဝ်ႇၼႃႈ ႁႂ်ႈလႆႈႁူႉၵၼ်ၶႃႈၼေႃႈ။ မၢင်ၸိူဝ်းၵေႃႈတူၺ်းၺႃးၼႃႈ မၢင်ၸိူဝ်းၵေႃႈတူၺ်းၺႃးလႄႈ ၶႃႈၵေႃႈတေဢဝ်မႃးသႂ်ႇလေႃးၵၼ် ၵေႃႈမၼ်းတေမႃးမိူဝ်ႈလဵဝ်ၵၼ်လႄႈ သီႇသၼ်ႇဢၼ်လဵဝ်ၵၼ်ၼႃႈၶႃႈၼေႃႈ ၵူႈၵေႃႉၼေႃႈ။ ဢေႃႈၶႃႈ ၵမ်းလိုၼ်းသုတ်းမႃးၵေႃႈ ယိၼ်းၸူမ်းၶွပ်ႈၸႂ်ၽူႈပၼ်ႁႅင်းၶႃႈၵူႈၵေႃႉၼႃႈၶႃႈၼေႃႈ တီႈဢၼ်ၶဝ်ႈမႃးပၼ်ႁႅင်းၶႃႈၵူႈၵေႃႉၵူႈၵူၼ်းၼႃႈၶႃႈ။ မႂ်ႇသုင်ၶႃႈ။